ဢိင် 388 ၸဵတ်း လိူၼ် 12 မႂ်ႇ 8 ၶမ်ႈ ပီၶရိတ်ႉ 2025 လိူၼ်ဢွၵ်ႇထူဝ်ႇပႃႇ 28 ဝၼ်း ၵၼ်ၼႂ်းၵျွင်း ဢုမ်ႇလမ်း ဢုမ်ႇသႃႇ ပဵင်းတၢင်ႉယၢၼ်း ပဵၼ်ပၢင်ပွႆး လူႇတၢၼ်းသင်ႇၵၢၼ်း ၵထိၼ်ႇ ပွၵ်ႈၵမ်း 57 လႄႈ ၼွင်ႉသႃႇသၼႃႇ ပဵၼ်မႄႈသြႃႇ ၼၢင်းသိူဝ်သႅၼ် တင်းမူတ်းတင်းငိုၼ်း လူႇတၢၼ်းပၢၵ်ႇသႅၼ် တင်းၼင်ႇ သႃႇသၼႃႇ တီႈသင် တီႈၵႆႁူမ်ႈလူႇတၢၼ်းမႃး ပွႆးသင်ႇၵၢၼ်း ၵထိၼ်ႇ ၼႆၼၼ်ႉ မိူဝ်ႈၼႆႉ တီႈၵျွင်းႁဝ်း ဢုမ်ႇလမ်း ဢုမ်ႇသႃႇ ပဵင်းတၢင်ႉယၢၼ်း ၼႆႉၵေႃႈ ၶဝ်ႈပဵၼ်ပွၵ်ႈၵမ်း 57။ တႃႇတေလူႇတၢၼ်းသင်ႇၵၢၼ်း ၵထိၼ်ႇၼႆႉၵေႃႈ မၼ်းၵေႃႈမီးၶိင်ႇမီးၶၢဝ်းမၼ်းလႄႈ ဢၼ်ၼႆႉ ႁဝ်းလႆႈလူႇတၢၼ်း မိူဝ်ႈၼႆႉၼႆႉ ၶဝ်ႈပဵၼ် ၵႃႇလတႃႇၼၼႆႉ ၶဝ်ႈပဵၼ်ၵႃႇလဢၼ်ၼေႃႈ။ ပေႃးပူၼ်ႉၶိင်ႇပူၼ်ႉၶၢဝ်းမၼ်းၼႆႉ ႁဝ်းၶႂ်ႈလူႇၵထိၼ်ႇၼႆၵေႃႈ မၼ်းၸၢင်ႈလူႇၵေႃႈလႆႈလႄႈ ႁဝ်းလူႇတၢၼ်း ၵႃႇလတႃႇၼ မိူဝ်ႈၼၼ်ႉၼႆႉ သင်ႇၵၢၼ်းၵထိၼ်ႇၼႆႉ လႆႈလူႇၶၢဝ်းယၢမ်းလႂ်ၼႆႉ 1 ပီၼႆႉ လူႇလႆႈ 1 လိူၼ်ၼေႃႈ။ 1 ပီၼႆႉ လူႇလႆႈၵႃႈ 1 လိူၼ် တႄႇလိူၼ် 11 လွင်ႈ 1 ၶမ်ႈ တေႃႇထိုင်လိူၼ် 12 ဝၼ်းၼႆႉ 1 လိူၼ်ၼႆႉ ပဵၼ်ၶၢဝ်းယၢမ်း လူႇတၢၼ်းသင်ႇၵၢၼ်းၵထိၼ်ႇၼႆႉ ႁွင်ႉဝႃႈ ၵႃႇလတႃႇၼ။ ၼႂ်း 1 လိူၼ်ၼၼ်ႉၼႆႉ သေၵျွင်းၵျွင်းၼႆႉ လူႇလႆႈ 4 ဝၼ်းဝၼ်း၊ ၼႂ်း 1 လိူၼ်ၼႆႉ လူႇလႆႈ 1 ဝၼ်း၊ ၼႂ်း 1 လိူၼ်ၼႆႉ လူႇလႆႈလၢႆဝၼ်း၊ 1 ဝၼ်း။ ၸႂ်ႈႁႃႉ။ ၼိုင်ႈၵျွင်း ၼိုင်ႈၵျွင်းၼႆႉၼႆႉ သမ်ႉလူႇလႆႈပွၵ်ႈလဵဝ်ၵူၺ်း၊ လူႇလႆႈၼိုင်ႈပွၵ်ႈ၊ လူႇလႆႈလၢႆပွၵ်ႈ၊ လူႇလႆႈၼိုင်ႈပွၵ်ႈ။ ႁဝ်းပဵၼ်ၵျွင်းၼႃႇ လႆႈဢဝ်သွင်ပွၵ်ႈၼႃႇ မၼ်းလႆႈ မၼ်းပဵၼ်သင်ႇၵၢၼ်းၵထိၼ်ႇ။ တႄႉဝႃႈၼႆ သင်ႇၵၢၼ်းဢၼ်လူႇတၢၼ်းမႃးၼႆႉ တၵႃႇႁဝ်းၶဝ်တေလူႇ သင်ႇၵၢၼ်းရႁၢၼ်းၶဝ်ၼႆႉ မီးၵဝ်ႈမဵဝ်း။ ၼၼ်ႉၵေႃႈ သင်ႇၵၢၼ်းၵဝ်ႈမဵဝ်းၼၼ်ႉ ဢၼ်ႁဝ်းႁဵတ်းပဵၼ်လႆႈ သင်ႇၵၢၼ်းၵထိၼ်ႇၼႆႉ ပဵၼ်သၢမ်ၽိုၼ်ၼႆႉ၊ သင်ႇၵၢၼ်းၵူပ်ႉ သင်ႇၵၢၼ်းလႅဝ်း သၢမ်ၽိုၼ်။ ၼၼ်ႉၵေႃႈ သၢမ်ၽိုၼ်ၼႆႉ ၼေႃႈ ႁဝ်းလူႇသင်ႇၵၢၼ်းၵူပ်ႉၼႆႉ လူႇသင်ႇၵၢၼ်းလႅဝ်းၵေႃႈလႆႈ လူႇသၢမ်ၽိုၼ်ၵေႃႈလႆႈ ၼႃႇ။ ၼႂ်းသၢမ်ၽိုၼ်ၼၼ်ႉ ၸဝ်ႈၶဝ်သမ်ႉတေလႆႈဢဝ် ၽွတ်ႈၶိုၼ်းပဵၼ်သင်ႇၵၢၼ်းၼႆႉ ၶိုၼ်းပဵၼ်သင်ႇၵၢၼ်းၵထိၼ်ႇၼႆႉ ၽိုၼ်လဵဝ်ၵူၺ်း ၼိုင်ႈၽိုၼ်ၵူၺ်း။ လၢႆၽိုၼ်။ ၼိုင်ႈၽိုၼ်ၶႃႈ။ ၼိုင်ႈၽိုၼ်ၵူၺ်း။ ဢၼ်ၼၼ်ႉလႆႈတွင်း 1 ပီ လူႇလႆႈၼႂ်း 1 လိူၼ်၊ 1 လိူၼ်ၼႆႉ တႃႇၼိုင်ႈၵျွင်းၼိုင်ႈလင်ၼႆႉ လူႇလႆႈ 1 ဝၼ်း။ ၵေႃႈမႄႈ ၼိုင်ႈၵျွင်းၼႆႉ သမ်ႉႁပ်ႉလႆႈသင်ႇၵၢၼ်းၵထိၼ်ႇပွၵ်ႈလဵဝ်။ ၼၼ်ႉၵေႃႈ သင်ႇၵၢၼ်းသၢမ်ၽိုၼ်ၼၼ်ႉ လႆႈဢဝ်ၽိုၼ်လဵဝ်ႁေ ၶိုၼ်းထွတ်ႈပဵၼ်သင်ႇၵၢၼ်းၵထိၼ်ႇ။ ၸဝ်ႈဢၼ်တေႁပ်ႉသင်ႇၵၢၼ်းၵထိၼ်ႇၼႆႉ သမ်ႉတေလႆႈႁပ်ႉပႃးလဵဝ်ၵူၺ်း။ လၢႆပႃး။ ၶဝ်ၸဝ်ႈႁပ်ႉပႃးလဵဝ်ႁေ တေလႆႈပႃႇသႃႇပၼ်ၸဝ်ႈဢၼ် သင်ႇၵၢၼ်းၵွတ်ႇႁဵၼ်းၽၢၼ်ၵႅၼ်ႇသေပိူၼ်ႈ ၼၼ်ႉၵေႃႈ ၸဝ်ႈဢၼ်မီးၵျေးၸူးယႂ်ႇ ၼႂ်းၵၢၼ်ၼႂ်းၵျွင်းၼႆႉၼႆႉ တေလႆႈဢူးၸႃးပေႇ ပႃႇသႃႇပၼ်ၸဝ်ႈပႃးၼၼ်ႉ ၸင်ႇဝႃႈပဵၼ် ၼိုင်ႈႁႃႈဢၼ်ၵထိၼ်ႇၼႆႉ ၼေႃႈ။ 1 ပီၼႆႉ လူႇလႆႈ 1 လိူၼ်၊ 1 လိူၼ်ၼႆႉ 1 ဝၼ်း၊ ၼိုင်ႈၵျွင်းၼႆႉ ႁပ်ႉလႆႈၼိုင်ႈပွၵ်ႈ။ ၵေႃႈပဵၼ်သင်ႇၵၢၼ်းသၢမ်ၽိုၼ်ၼႆႉ ဢဝ်ၶိုၼ်းပဵၼ်ၵထိၼ်ႇၼိုင်ႈၽိုၼ်။ သင်ႇၶႃႇၸဝ်ႈၼႂ်း တၢင်းၵၢၼ်ၼႂ်းၵျွင်း လႆႈႁပ်ႉပႃးလဵဝ်ၵူၺ်း။ ၵေႃႈၵႃႈၸိူဝ်းၼၼ်ႉ ပေႃးၶဝ်ၸဝ်ႈတိုၵ်းသူၼ်း ဢၼုမေႃးတၼႃႇၼႆၵေႃႈ ၵူႈၸဝ်ႈၵူႈပႃး လႆႈၽွၼ်းလီ သင်ႇၵၢၼ်းၵထိၼ်ႇၵႂႃႇ တင်းမူတ်းတင်းသဵင်ႈၼႆႉ လႆႈၽွၼ်းလီၵႂႃႇ။ ဢၼ်ႁဝ်းလူႇတၢၼ်း သင်ႇၵၢၼ်းၵထိၼ်ႇၼႆႉၼႆႉ ပိူင်လူင်မၼ်းပဵၼ်ဢီႈသင်လႃႇၼႆႉ မိူဝ်ႈၵႆႈႁဝ်းၸဝ်ႈသွၼ်ဝႃႈ မယံ ဘန္တေ သံသရဝတ္တတုက္ခတော မေႃးၸနတ္ထာယ ဣမံ ကထိန ၸီဝရံ သပရိဝႃရံ သင်ႇၶသ်သ တေႇမ ၼႆႉ ပႃးၶေႃႈၼႆႉ ဢၼ်ဝႃႈ သင်ႇၶသ်သ တေႇမ ၶေႃႈလႂ်ၵေႃႈ သင်ႇၶသ်သ တေႇမ ၼႆႉ လူႇတၢၼ်းသင်ႇၶႃႇ။ ပေႃးလူႇတၢၼ်းသင်ႇၶႃႇၼႆႉ ဢၼ်ၼႆႉမၼ်းၶဝ်ႈပဵၼ်သင်ႇၵၢၼ်းၵထိၼ်ႇလႆႈဢႃႈ။ ပေႃးႁဝ်းတေလူႇၸဝ်ႈသြႃႇၵေႃႈ ႁဝ်းလူႇတၢင်ႇပႃးၼႆႉ ဢၼ်ၼႆႉဢဝ်ႁဵတ်းသင်ႇၵၢၼ်းၵထိၼ်ႇလႆႈ။ ပေႃးလိူၵ်ႈပုၵ်ႉၵူဝ်ႇႁေလူႇၼႆႉ ဢဝ်ႁဵတ်းသင်ႇၵၢၼ်းၵထိၼ်ႇၼႆႉ ဢမ်ႇထုၵ်ႇဝႃႈ။ ၵွပ်ႈၼၼ် ၽြႃးပဵၼ်ၸဝ်ႈဝႃႈ သင်ႇၶသ်သ တေႇမ တေလႆႈလူႇသင်ႇၶႃႇၼႆ တၵႃႇၶဝ်တွင်းဝႆႉ တေလႆႈလူႇၽႂ်ၵေႃႈ လူႇသင်ႇၶႃႇ။ ႁဵတ်းသင်လႄႈလူႇသင်ႇၶႃႇၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈမီးၼမ်ႉတွၼ်းၽွၼ်းလီ ယႂ်ႇမၢၵ်ႈၵႃႈသုင် လႄႈၸႂ်ႉလူႇသင်ႇၶႃႇ။ မႄႈၼၢင်းၵေႃးတမီႇႁဝ်း ၼေႃႈ လႆႈႁဵတ်းသင်ႇၵၢၼ်းၼႆႉ တူဝ်မႄႈၼၢင်းၵေႃးတမီႇၵေႃႈ ၽုၵ်ႇသွမ်ႈၵုၺ် ၼေႃႈ ၵေႃႈပွၼ်ႈမႂ် မွၵ်ႇၵုၺ် ၵေႃႈမႃးဝဵၼ်းႁႂ်ႈမၼ်းပဵၼ်မႆ ၵေႃႈမႃးတေႃးႁႂ်ႈမၼ်းပဵၼ်ၽႅၼ်ႇ ၵေႃႈယဵပ်ႉယွမ်ႉ ႁႂ်ႈမၼ်းသမ်ႉပေႃးပဵၼ်သင်ႇၵၢၼ်းၼႆႉ မႄႈၼၢင်းၵေႃးတမီႇ တင်ႈၸႂ်ႁဵတ်းတႃႇၽြႃးပဵၼ်ၸဝ်ႈ ၵွပ်ႈဝႃႈပဵၼ်လုၵ်ႈၵဵပ်းမၼ်းၵေႃႈဝႃႈ ပဵၼ် မၼ်းပဵၼ်မႄႈၼူမ်းၽြႃးပဵၼ်ၸဝ်ႈၵေႃႈဝႃႈ ၸဝ်ႈသိတ်ႉထၢတ်ႈၼႆႉ မႄႈမၼ်းၸဝ်ႈ ၼၢင်းသီရိမႃႇမႃႇယႃႇၼႆႉ ၼွၼ်းၽေးၵႂႃႇမိူဝ်ႈၽွင်းလႆႈ 7 ဝၼ်းၼၼ်ႉ ၼေႃႈ လွင်ႈၸဝ်ႈသိတ်ႉထၢတ်ႈလႆႈ 7 ဝၼ်းၼၼ်ႉ မႄႈၼၢင်းၵေႃးတမီႇ ၼွၼ်းၽေးၵႂႃႇလႄႈ မႄႈၼၢင်း ၼၢင်းသီႇရိမႃႇယႃႇ ၼွၼ်းၽေးၵႂႃႇလႄႈ မႄႈၼႃႉၵေႃးတမီႇၼႆႉ လႆႈႁဵတ်းမႄႈၼူမ်းႁႂ်ႈလႄႈ သွမ်ႇၼူမ်း ၸိူင်ႉၼင်ႇလုၵ်ႈၸၢႆးမၼ်းၸဝ်ႈမႃး မၼ်းႁၵ်ႉၼႃႇ။ ၵွပ်ႈၼႆလႄႈ ၶႂ်ႈလူႇသင်ႇၵၢၼ်းတီႈၽြႃးပဵၼ်ၸဝ်ႈၼႆႉ မၼ်းၼၢင်းၵေႃႈယဵပ်ႉယွမ်ႉႁႂ်ႈလႄႈ မႃးလူႇတီႈၽြႃးပဵၼ်ၸဝ်ႈ။ မိူဝ်ႈၽြႃးပဵၼ်ၸဝ်ႈၽႅဝ်မႃးတီႈမိူင်းၵပ်ႉပိလဝတ်ႉၼၼ်ႉ ၶႃႈလူႇတၢၼ်းၽြႃးပဵၼ်ၸဝ်ႈၶႃႈ ဝႃႈၸိူင်ႉၼႆ။ ၵွပ်ႈၼႆၵေႃႈ ၽြႃးပဵၼ်ၸဝ်ႈ ၶိုၼ်းဝႃႈတီႈမႄႈၼႃႉၵေႃးတမီႇ ဝႃႈၸိူင်ႉႁိုဝ်၊ သင်ႇၵေႇတုင်ႇ ၵေႃးတမေႇ တေႇႁိ၊ မႄႈၼႃႉၵေႃးတမီႇဢိူၺ်း လူႇတၢၼ်းပၼ်သင်ႇၶႃႇၸဝ်ႈလႄႈ ၼႆဝႃႈၼႆ။ ၸႂ်ႉလူႇတၢၼ်းၽႂ်ၵေႃႈ ၸႂ်ႉလူႇတၢၼ်းသင်ႇၶႃႇၸဝ်ႈ။ ဢေႃႈ ၵေႃႈမႄႈၼႃႉဝႃႈ ၶႃႈယိူင်းဢၢၼ်းလူႇၸဝ်ႈႁဝ်းၶႃႈဢေႃႈ၊ ဢမ်ႇၸႂ်ႈမႄႈၼႃႉဢိူၺ်း ႁႂ်ႈပေႃးမီးၼမ်ႉတွၼ်းၽွၼ်းလီၼမ်ၼၼ်ႉ လူႇသင်ႇၶႃႇၸဝ်ႈလႄႈ ၽြႃးပဵၼ်ၸဝ်ႈသူၼ်းဢၼ်ၼႆႉ ၼေႃႈ။ သင်ႇၶေႇ တိၼ်ႇၼေႇ ဢႁိင်ႇသေႇဝ ပူႇၸိတေႃး ပဝိသတိ သင်ႇၶေႃးၸႃႇ၊ မႄႈၼႃႉဢိူၺ်း ပေႃးလူႇတၢၼ်းသင်ႇၶႃႇၼေႃႈၼၼ်ႉၼႆႉ မိူၼ်တင်းလူႇတၢၼ်းၵဝ်ၽြႃးပဵၼ်ၸဝ်ႈယဝ်ႉၼႆ။ မိူဝ်ႈၼႆႉ တၵႃႇႁဝ်းၶဝ် လူႇတၢၼ်းသင်ႇၵၢၼ်းၵထိၼ်ႇၼႆႉၼႆႉ လူႇတၢၼ်းပုၵ်ႉၵူဝ်ႇႁႃႉ လူႇတၢၼ်းသင်ႇၶႃႇ။ ပေႃးလူႇတၢၼ်းသင်ႇၶႃႇၼႆႉ သင်ႇၶေႇ တိၼ်ႇၼေႇ မႁႃႇၽလင်ႇ ၽွၼ်းလီမၼ်း ယႂ်ႇမႃးၵႃႈသုင် မီးတီႈတႄႉ ဝႃႈၸိူင်ႉၼႆဢေႃႈ။ ႁဵတ်းသင်လႄႈဝႃႈ ၽြႃးပဵၼ်ၸဝ်ႈ ၸဵမ်မိူဝ်ႈၼၼ်ႉၼႆႉ ၽြႃးပဵၼ်ၸဝ်ႈ တိုၵ်းသူၼ်းဝႆႉ ႁႂ်ႈလူႇသင်ႇၶႃႇၼႆႉ ၽြႃးပဵၼ်ၸဝ်ႈ မၼ်းၸဝ်ႈ ယုၵ်ႉယွင်ႈ လုၵ်ႈၼွင်ႉတပႄးမၼ်း သင်ႇၶႃႇၸဝ်ႈၼႆႉ ဝႆႉထႃႈ။ ႁဵတ်းသင်လႄႈ ယုၵ်ႉယွင်ႈဝႆႉထႃႈ တင်း ၽြႃးပဵၼ်ၸဝ်ႈ ႁၼ်ထိုင် ဢေႃႈ ပေႃးၵဝ်ၽြႃးပဵၼ်ၸဝ်ႈ ဢမ်ႇမီးယဝ်ႉ လုၵ်ႈၼွင်ႉတပႄးၵဝ်ၼႆႉ တေၼႃႈလဵၵ်ႉတႃၼွႆႉၼႆ ၵူဝ်ပိူၼ်ႈဢမ်ႇလူႇဢမ်ႇတၢၼ်း ဢမ်ႇၵမ်ႉၵႅမ်ထႅမ်ၸွႆႈၶဝ်ၸဝ်ႈ ၼေႃႈ။ ၽြႃးပဵၼ်ၸဝ်ႈဢမ်ႇမီးယဝ်ႉ တပႄးတႄႉ ပိူၼ်ႈဢမ်ႇၶႂ်ႈလူႇ ယႃႇပေႁႂ်ႈပဵၼ်ၸိူင်ႉၼၼ်။ ၽြႃးပဵၼ်ၸဝ်ႈဝႃႈ ပေႃးလူႇၵဝ် လူႇတၢၼ်းသင်ႇၶႃႇၼႆႉ မိူၼ်တင်းဝႃႈ လူႇတၢၼ်းၵဝ်ၽြႃးယဝ်ႉ ဝႃႈၸိူင်ႉၼႆၼေႃႈ။ ႁဵတ်းသင်လႄႈဝႃႈၸိူင်ႉၼၼ် ၽြႃးပဵၼ်ၸဝ်ႈႁဝ်း ၵႅၼ်ႇၸဝ်ႈပဵၼ်ၽြႃးမႃးၼႆႉ ၸဝ်ႈတေယူႇၵႂႃႇ ဢႃႇယု 80 ပီၵူၺ်း တၵႃႇႁဝ်းၶဝ် လၢႆပီ 80 ပီဢႃႈ။ မၼ်းၸဝ်ႈႁေႃးတြႃးၼႆႉ လႆႈႁေႃးပဵၼ်ၽြႃးၼႆႉ 35 ဢႃႇယု 35 သမ်ႉႁေႃးတြႃးၵႂႃႇလႆႈ 45 ပီၵူၺ်းဢႃႈ။ ပေႃးၽြႃးပဵၼ်ၸဝ်ႈ ဢဝ်ပရိနိပ်ႉပၢၼ်ႇယဝ်ႉၼႆ ၽြႃးပဵၼ်ၸဝ်ႈ ဢမ်ႇၸၢင်ႈႁေႃးတြႃးယဝ်ႉ။ ၸွင်ႇၸၢင်ႈႁေႃး။ တႃႇႁႂ်ႈသႃႇသၼႃႇမၼ်ႈၵိုမ်းယိုၼ်းႁိုင်ၵႂႃႇၼၼ်ႉၼႆ သမ်ႉတေပဵၼ်ၽႂ်ႁေႃးလႃႇၼႆ ၽြႃးပဵၼ်ၸဝ်ႈ ႁၼ်ထိုင်ဝႃႈ တေပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ဢၼ်ပဵၼ်သင်ႇၶႃႇၸဝ်ႈၼႆႉၵေႃႈ တေႁေႃးၵႂႃႇ ဝႃႈၸိူင်ႉၼႆၼေႃႈ။ တေႁေႃးၵႂႃႇၼႆႉ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈၵူၺ်းၼႆ။ ယွၼ်ႉၼၼ် ၽြႃးပဵၼ်ၸဝ်ႈဝႃႈ ႁႂ်ႈမႄႈၼႃႉၵေႃးတမီႇ လူႇပၼ်သင်ႇၶႃႇဝႃႈၼၼ်ႉ ဢၼ်တေပႂ်ႉသႃႇသၼႃႇၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆႉ ပဵၼ်သင်ႇၶႃႇၸဝ်ႈ ပိူင်လူင်မၼ်းၼႆႉ ပဵၼ်သင်ႇၶႃႇၸဝ်ႈ။ ၽြႃးပဵၼ်ၸဝ်ႈ ဢဝ်ပရိနိပ်ႉပၢၼ်ႇၵႂႃႇၼႆႉ ပေႃးပဵၼ်ၸဝ်ႈပဵၼ်ၸွမ်ပဵၼ်ၶုၼ်ၶဝ်တႄႉ ၼေႃႈ ပေႃးၸဝ်ႈႁေႃၶမ်းလူင် ၼွၼ်းၽေးၵႂႃႇၼႆ လႆႈဢဝ်လုၵ်ႈၸၢႆးလူင်ပုတ်ႈဢေႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ လႆႈဢဝ်လုၵ်ႈၸၢႆးလူင်မႃးပုတ်ႈႁဵတ်းၶုၼ်ဢေႃႈ။ ၽြႃးပဵၼ်ၸဝ်ႈၵေႃႈ ပေႃးမၼ်းၸဝ်ႈဢဝ်ပရိနိပ်ႉပၢၼ်ႇၵႂႃႇ တေဢဝ်လုၵ်ႈၸၢႆးၸဝ်ႈမႃးပုတ်ႈတီႈမၼ်းၸဝ်ႈႁႃႉၼႆ မၼ်းၸဝ်ႈဢမ်ႇဢဝ်ၸိူင်ႉၼႆ ဢမ်ႇဢဝ်ပုၵ်ႉၵူဝ်ႇဝႃႈ။ ယိူင်းဢၢၼ်းၽြႃးပဵၼ်ၸဝ်ႈၼႆႉ ဢဝ်တြႃးပဵၼ်ယႂ်ႇၼႆႉ ဢဝ်သင်ပဵၼ်ယႂ်ႇ၊ ဢဝ်တြႃးပဵၼ်ယႂ်ႇ။ ပေႃးဢဝ်ပုၵ်ႉၵူဝ်ႇဝႃႈပဵၼ်ယႂ်ႇ လူဝ်ႇဢၢပ်ႈပၼ် ၸဝ်ႈမႁႃႇၵတ်ႉသပႁိုဝ် သင်သေၸိူဝ်းၼႆႉ မၼ်းတေသုၵ်ႉသၵ်ႉ။ ၽြႃးပဵၼ်ၸဝ်ႈဝႃႈ တီႈၸဝ်ႈဢႃႇၼၼ်ႇတႃႇ ယေႃးဝေႃး ထမ်ႇမေႃး ဢႃႇၼၼ်ႇတႃႇ ၼေႃႈ၊ ထမ်ႇမေႃး သ ဝိၼေႇယေႃး သ တေႇသိတေႃး ပိၺ်ႇၺတေႃး သေႃး မမိသေၼ သေႃးဝ မမိသေၼ သတ်ႉထႃႇ။ ဢႃႇၼၼ်ႇတႃႇဢိူၺ်း တြႃးဢၼ်ၵဝ်ၽြႃးပဵၼ်ၸဝ်ႈႁေႃးပၼ်သူၼၼ်ႉ ဝၢႆးသေၵဝ်ၽြႃးပဵၼ်ၸဝ်ႈဢမ်ႇမီးယဝ်ႉ ပေႃးၼႆၸိုင် တြႃးၸိူဝ်းၼႆႉ တေပဵၼ်သြႃႇသူဢိူဝ်ႈ ဝႃႈ ဢဝ်တြႃးပဵၼ်ပိူင်လူင်ဢိူဝ်ႈ သႃႇသၼႃႇႁဝ်းၼႆႉ ဢမ်ႇၸႂ်ႈဝႃႈ ဢဝ်လုၵ်ႈၼွင်ႉတပႄးပဵၼ်ပိူင်လူင် ဢဝ်တြႃးပဵၼ်ပိူင်လူင် ဢဝ်ဢီႈသင်ပဵၼ်ပိူင်လူင်။ ၼႃႇမႃႇ ၽြႃးပဵၼ်ၸဝ်ႈဝႃႈ သင်ႇၵေႇတုင်ႇ ၵေႃးတမေႇ တေႇႁိ မႄႈၼႃႉဢိူၺ်း လူႇတၢၼ်းပၼ်သင်ႇၶႃႇၸဝ်ႈလႄႈ ဝႃႈၼၼ်။ ယွၼ်ႉပိူဝ်ႈသင်ၼႆ ဢၼ်တေဢဝ်တြႃးပဵၼ်ပိူင်လူင်ဝႆႉႁႂ်ႈလႄႈ သႃႇသၼႃႇၼႆႉ ဢၼ်တေၶိုၼ်းဢဝ်တြႃး ပိုၼ်ၽႄႈပၼ်တၵႃႇၶဝ်ၼၼ်ႉၼႆ ႁူဝ်ႁႅင်းလူင်ၼႆႉ ပဵၼ်သင်ႇၶႃႇၸဝ်ႈ ပဵၼ်ၽႂ်။ ယွၼ်ႉၼၼ်လႄႈ ပေႃးလူႇတၢၼ်းသင်ႇၶႃႇၼႆႉ မိူၼ်တင်းဝႃႈ လႆႈလူႇတၢၼ်းၵဝ်ၽြႃးပဵၼ်ၸဝ်ႈယဝ်ႉၼႆ။ ၽြႃးပဵၼ်ၸဝ်ႈ ပၼ်ႁႅင်းႁႂ်ႈလူႇတၢၼ်းသင်ႇၶႃႇ မၼ်းၸဝ်ႈႁၼ်ထိုင်ဝႃႈ ဢၼ်တေပူၵ်းပွင်သႃႇသၼႃႇ တေႃႇထိုင် 5000 ပီမိူင်းၼၼ်ႉၼႆႉ တေပဵၼ်သင်ႇၶႃႇၸဝ်ႈၼႆႉ ပဵၼ်တၢင်တူဝ်ၵဝ်ႁေ တေႁေႃးတြႃးပၼ်ၼႆႉၸဝ်ႈ ႁဝ်းလႆႈလူႇတၢၼ်းသင်ႇၵၢၼ်းၵထိၼ်ႇမိူဝ်ႈၼႆႉၼႆႉ လႆႈဝႃႈႁဝ်းလူႇတၢၼ်းသင်ႇၶႃႇၼႆႉ ၽွၼ်းလီမၼ်း မီးယႂ်ႇၼမ် ၼပ်ႉဢၢၼ်ႇလႆႈယဝ်ႉ။ ႁဝ်းလူဝ်ႇပွင်ႇၸႂ်ၼႆႉ ႁဝ်းလူဝ်ႇၸူမ်းၸွမ်း တၢင်းလူႇတၢင်းတၢၼ်းႁဝ်း။ ၵမ်းၼႆႉလႄႈ ပၢၼ်ၽြႃးပဵၼ်ၸဝ်ႈ ပဵၼ်ပုင်ႇၼႃးဝေႇလမႃႉၼၼ်ႉ ပုင်ႇၼႃးလူင်ၼႆႉ မၼ်းလူႇတၢၼ်းတၢၼ်းလႄႈ ၸၢင်ႉႁၢင်ႈၶိူင်ႈ 84,000 မႃႉၶိူင်ႈ 84,000 ဝူဝ်းႁၢင်ႈၶိူင်ႈ ဝူဝ်းမႄႈၼမ်ႉၼူမ်း 84,000 ဢွၼ်ႇယိင်းသႂ်ႇပၼ် ၶူဝ်းၵႅဝ်ႈသႅင်ငိုၼ်းၶမ်းၼႆႉ 84,000 ၵေႃႉ ဢွၼ်ႇၸၢႆး သႂ်ႇပၼ်ၶူဝ်းၶျုတ်ႉႁၢင်ႈလီ ၵႅဝ်ႈသႅင်ငိုၼ်းၶမ်း ႁႂ်ႈလူႇ 84,000 ၵွၵ်း။ လူႇၵွၵ်းၶမ်း သႂ်ႇၵႅဝ်ႈသႅင်ငိုၼ်းၶမ်း လူႇ 84,000 လုၵ်ႈ၊ ၵွၵ်းငိုၼ်း သႂ်ႇၵႅဝ်ႈသႅင်ငိုၼ်းၶမ်း လူႇ 84,000 လုၵ်ႈ ၼေႃႈ။ လူႇၵူႈမဵဝ်း ၼမ်ႉမေႃႇ 84,000၊ လေႃႉရထႃး 84,000၊ ပလၢင်ႇ 84,000၊ ၸၢင်ႉလူႇ 84,000 ၼႆႉ လူႇတၢၼ်းမႃး တၢၼ်ႇၼၼ်ႉၼႆႉ ၽြႃးပဵၼ်ၸဝ်ႈဝႃႈ တၢင်းလူႇၵေႃႈ မိူဝ်ႈၼၼ်ႉၼႆႉ ၵဝ်လူႇၺႃးၼႆႉ မၼ်းၺႃး ၵေႃႉႁပ်ႉၶၢမ်ႇထုၵ်ႇတၢင်းလူႇ ဢၼ်ၸႅတ်ႈဢၼ်ၸၢင်ႇလႄႈ မၼ်းၸဝ်ႈလူႇတၢၼ်းၼႆႉ မၼ်းၸဝ်ႈယၢတ်ႇၼမ်ႉ ငွႆးၼမ်ႉယၢတ်ႇၼႆႉ မၼ်းတူၵ်းဝႃႈ မၼ်းဢွၵ်ႇၼမ်ႉ။ မၼ်းၸဝ်ႈတိၵ်ႉထၢၼ်ႇ ပေႃးဝႃႈ ဢၼ်မႃးႁပ်ႉၶၢမ်ႇတၢင်းလူႇၵဝ်ၼႆႉ ပဵၼ်ပုၵ်ႉၵူဝ်ႇ ဢၼ်ထုၵ်ႇႁပ်ႉၶၢမ်ႇတၢင်းလူႇ ၸႅတ်ႈၸႅတ်ႈၸၢင်ႇၸၢင်ႇ ႁႂ်ႈၼမ်ႉယၢတ်ႇၵဝ်ၼႆႉတူၵ်းၼႆ။ မိူဝ်ႈပၢၼ်ၼၼ်ႉ ပဵၼ်ၼွၵ်ႈသႃႇသၼႃႇလႄႈ ၼမ်ႉယၢတ်ႇၼႆႉ မၼ်းတူၵ်းဝႃႈ။ ၼႆႁဵတ်းသင်လႄႈ ပဵၼ်ၸိူင်ႉၼၼ်ၼႆ။ ၽြႃးပဵၼ်ၸဝ်ႈ ၶိုၼ်းမႃးသွၼ်တူၺ်း မၼ်းပဵၼ်ၼွၵ်ႈသႃႇသၼႃႇ ဝႃႈၼၼ်။ ပဵၼ်ၼႂ်းသႃႇသၼႃႇ ၼွၵ်ႈသႃႇသၼႃႇ ပဵၼ်ၼွၵ်ႈသႃႇသၼႃႇၼႃႇ။ ၽြႃးပဵၼ်ၸဝ်ႈ ၶိုၼ်းတႅၵ်ႈၼႄ သထေးလူင် ဢၼႃႇထပိင်ႇ ဢၼ်ၵဝ်လႆႈလူႇ ပၢၼ်ပုင်ႇၼႃးဝေႇလမၼၼ်ႉၼႆႉ တၢင်းလူႇၸိူဝ်းၼၼ်ႉ မီးၽွၼ်းလီတႄႉၵေႃႈ ဢမ်ႇၸႂ်ႈ မီးၽွၼ်းလီယူႇ။ ၵူၺ်းၵႃႈ မၼ်းၶိုတ်းဢၼ်လႆႈလူႇၼႂ်းသႃႇသၼႃႇ ၼေႃႈ။ ႁဝ်းလႆႈလူႇမႃး ၼိုင်ႈမဵဝ်း 84,000 ၼၼ်ႉ ဢမ်ႇၶိုတ်းႁဝ်းလႆႈလူႇ သေႃးတႃႇပၼ်ႇၼိုင်ႈၸဝ်ႈဝႃႈ တူၺ်းလူး။ ဢမ်ႇၶိုတ်းဢၼ်လႆႈလူႇ သေႃးတႃႇပၼ်ႇၼိုင်ႈၸဝ်ႈဢႃႈ။ ၸွင်ႇၶိုတ်းဢႃႈ။ လႆႈလူႇသေႃးတႃႇပၼ်ႇ 100 ၸဝ်ႈၼႆႉ သမ်ႉဢမ်ႇၶိုတ်းလႆႈလူႇတၢၼ်း သၵတႃႇၵၢမ်ႇၼိုင်ႈၸဝ်ႈ။ လႆႈလူႇတၢၼ်း သၵတႃႇၵၢမ်ႇ 100 ၸဝ်ႈၼႆႉ သမ်ႉဢမ်ႇၶိုတ်းႁဝ်းလႆႈလူႇတၢၼ်း ဢၼႃႇၵၢမ်ႇၼိုင်ႈၸဝ်ႈဢႃႈ။ လႆႈလူႇတၢၼ်း ဢၼႃႇၵၢမ်ႇ 100 ၸဝ်ႈၼႆႉ ဢမ်ႇၶိုတ်းႁဝ်းလႆႈလူႇတၢၼ်း ရႁၼ်းတႃႇၼိုင်ႈၸဝ်ႈ။ မၼ်းပိူင်ႈၵၼ်ၼႃႇ။ မိူၼ်ၸိူင်ႉၾူၼ်လိၼ်ၼၼ်ႉၼႃႇ၊ ပေႃးၾူၼ်မၼ်းလီၵေႃႈ ႁဝ်းၽုၵ်ႇၸိူဝ်ႉမွၵ်ႇၵေႃႈ မၼ်းၵေႃႈဢွၵ်ႇၼမ်။ ပေႃးၾူၼ်မၼ်းပဵၼ်သၢႆး တီႈၽုၵ်ႇႁဝ်းပဵၼ်သၢႆး ႁႅင်ႈႁႅင်ႈႁိူဝ်ႈႁိူဝ်ႈၼႆ ႁဝ်းၽုၵ်ႇၵေႃႈ ၸိူဝ်ႉလႆႈဢွၵ်ႇ ဢွၵ်ႇဝႆႉၵႃႈ မၢၵ်ႇပေႃးပူင်း ႁူင်းပေႃးၵွၼ်ႈ ပိူၼ်ႈၼၼ်ႉၼႃႇ။ ၸွင်ႇၸႂ်ႈ ဢမ်ႇၸႂ်ႈ။ ၵူၺ်းၵႃႈဝႃႈ လူႇတၢၼ်း သေႃးတႃႇပၼ်ႇ သၵတႃႇ ဢၼႃႇၵႃႇ ရႁၼ်းတႃႇၼၼ်ႉ ႁဝ်းတူၺ်းၸိူင်ႉၼႆ ႁဝ်းဢမ်ႇႁူႉလႆႈ တၵႃႇႁဝ်းၶဝ် ၸွင်ႇႁူႉလႆႈ။ ၵေႃႉၼႆႉပဵၼ်သေႃးတႃႇပၼ်ႇ ၵေႃႉၼႆႉပဵၼ်သၵတႃႇ ၵေႃႉၼႆႉပဵၼ်ဢရိယႃႇ ဢမ်ႇၸႅၵ်ႇၽႄလႆႈ မိူၼ်ၵၼ်တင်း ၵူၼ်းၸိူင်ႉၼႆၵေႃႈယဝ်ႉ။ ၸွင်ႇယၢမ်ႈႁၼ်ၼႃႇ သေႃးတႃႇပၼ်ႇ။ ႁဝ်းလႆႈယၢမ်ႈႁၼ်ဢိူဝ်ႈ ႁဝ်း ၸဝ်ႈသြႃႇထဝ်ႈၵႃႈၼႆႉ တႃပွၵ်ႈမၼ်းၵူမ်ႈတႂ်ႈၵူႇမၼ်းၼႃႇ။ ၸဝ်ႈဝႃႈ ၸဝ်ႈသြႃႇႁႃသင်ၼႆ ၵဝ်ႁႃသေႃးတႃႇပၼ်ႇဢိူဝ်ႈၼႆဝႃႈ။ သေႃးတႃႇပၼ်ႇၼၼ်ႉ မီးတႂ်ႈၵူႇဢႃႈ ႁဝ်းဝႃႈၼႆၼေႃႈ။ မႃးၶႃႈၸွႆႈႁႃၼႆ ဢဝ်ၾႆးထၢတ်ႈထွင်ႇတူၺ်း ႁၼ်တီႈတိၼ်ၵူႇ မီးဢႅပ်ႇဢွၼ်ႇလိူင်လိူင် ဢႅပ်ႇဢွၼ်ႇၶဵဝ်ၶဵဝ် ဢၼ်ၸဝ်ႈၶေႃၵွင်ႉၼႆႉ ဢွၵ်ႇမႃး မႃးၼႄၸဝ်ႈသြႃႇ။ ၸဝ်ႈသြႃႇ ၼႆႉဢႃႈ ဢၼ်ၸဝ်ႈသြႃႇႁႃ ၼႆႉဢႃႈ သေႃးတႃႇပၼ်ႇၵေႃႈ တႃႁူဝ်ၶဝ်ႇၶတ်းၵဝ် မၼ်းၸဝ်ႈတႃႁူဝ်ၶဝ်ႇၶတ်းမၼ်းဝႃႈ တႃႁင်ၵေႃႈ ဢီႈသင် သေႃးတႃႇပၼ်ႇ မၼ်းဢဝ်တႃႁူဝ်ၶဝ်ႇၶတ်း ဢၼ်ၼႆႉ ၸႃႉမႃးတူၺ်း မိၵ်ႈမၼ်းတႅမ်ႈဝႆႉဝႃႈႁင် ပဵၼ်ယႃႈတႃၶတ်း တေႇသေႃးပၢၼ်း ဢၼ်ဝႃႈၼၼ်ႉၼႆႉ။ ၵူၼ်းထဝ်ႈၼႃႇ ထွမ်ႇမၼ်းႁူႉၵႂၢမ်းမၢၼ်ႈလူးၼေႃႈ။ ပိူၼ်ႈဝႃႈ သေႃးတႃႇပၼ်ႇ ဝႃႈတေႇသေႃးပၢၼ်း ႁဝ်းယၢမ်ႈႁၼ်သေႃးတႃႇပၼ်ႇ ပွၵ်ႈၼၼ်ႉပွၵ်ႈၼေႃႈႁေး။ လဵဝ် ၵမ်းၼႆႉ လူႇတၢၼ်းရႁၼ်းတႃႇ 100 ၸဝ်ႈၼႆႉ ဢမ်ႇတၢၼ်ႇႁဝ်းလႆႈလူႇတၢၼ်း ပိတ်ႉၸေႇၵပုတ်ႉထႃႇ ၼိုင်ႈၸဝ်ႈ။ လူႇတၢၼ်း ပိတ်ႉၸေႇၵပုတ်ႉထႃႇ 100 ၸဝ်ႈၼၼ်ႉ ၽွၼ်းလီမၼ်း ဢမ်ႇတၢၼ်ႇႁဝ်းလႆႈလူႇတၢၼ်း ၽြႃးပဵၼ်ၸဝ်ႈ ၼိုင်ႈပွၵ်ႈၼႆႉ မၼ်းပိူင်ႈၵၼ်ဢိူဝ်ႈ။ ၵူၺ်းၵႃႈ တၢင်းလူႇဢၼ်ၵျႃႉႁေ လူႇတၢၼ်းၽြႃးပဵၼ်ၸဝ်ႈၼၼ်ႉ ပဵၼ်ပုၵ်ႉၵလိၵတႃႇၼ ဢၼ်ၵျႃႉႁေၼၼ်ႉ ပဵၼ်သင် လူႇတၢၼ်းသင်ႇၶႃႇဝႃႈ ၽြႃးပဵၼ်ၸဝ်ႈဝႃႈ လူႇတၢၼ်းသင်ၵေႃႈ တီႈၼႂ်း တၵ်ႉၶိၼဝိပိင်ႇၵသုတ်ႈၼၼ်ႉတႄႉၵေႃႈ ႁေႃးဝႆႉဝႃႈ လူႇတၢၼ်းၽြႃးပဵၼ်ၸဝ်ႈ ၼမ်းၼႃႈႁေလႄႈ သင်ႇၶႃႇၸဝ်ႈၶဝ် ဢၼ်ၼႆႉပဵၼ်တၢင်းလူႇဢၼ်မျၢတ်ႈႁေပိူၼ်ႈ။ ၵူၺ်းၵႃႈ ဢၼ်ၵျႃႉၼၼ်ႉ သမ်ႉပဵၼ်သင်ၼႆ လူႇတၢၼ်းၵျွင်း တႃႇသင်ႇၶႃႇရႁၢၼ်းၶဝ်ယူႇသဝ်းဢႃႈ။ လူႇတၢၼ်းသင်ၵေႃႈ လူႇတၢၼ်းၵျွင်း တႃႇသင်ႇၶႃႇရႁၢၼ်းယူႇသဝ်း။ ဢၼ်ၵျႃႉၼၼ်ႉ သမ်ႉမီးသင်ၼႆ တူဝ်ၸဝ်ႈၵဝ်ႇ တေလႆႈႁပ်ႉသရၼၵုင်ႇသၢမ်ပႃး ၼႆႉပဵၼ်ၵုသူဝ်ႇၼႆႉ။ ဢၼ်တၵႃႇႁဝ်းၶဝ် တေၶၢမ်ႇသီႇၼႆႉဝႃႈ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ။ ဢၼ်ၼႆႉၼႆႉ ၵုသူဝ်ႇၼႆႉ ယႂ်ႇၼႃႇၼႆႉ။ ယႃႇပေဝႃႈ မၼ်းမဝ်မဝ် မူးသိူဝ်းလူင်ၵေႃႈ ႁဵတ်းမူးသိူဝ်းမႃး 50 ပီ ၸမ်တေတၢႆ။ ၸဝ်ႈရႁၢၼ်းတႃႇဢီးလူမၼ်း မၼ်းႁွင်ႉႁွင်ႉႁွင်ႉ ဢိဝ်ဢိဝ် ႁၼ်ၽီငရၢႆးတေမႃးဢဝ်မၼ်း။ ၸဝ်ႈရႁၢၼ်းတႃႇၵျွႃႉမႃးတီႈမၼ်း တၵႃႇ သူယၢမ်ႈလူႇႁဝ်း ၶဝ်ႈသွမ်းတႃႇၼိုင်ႈ သူႁပ်ႉသရၼၵုင်ႇလႄႈ။ ႁဝ်းၶႃႈဢမ်ႇမေႃဝႃႈၼႆ။ ၸဝ်ႈရႁၢၼ်းတႃႇသွၼ်ပၼ်မၼ်း ႁႂ်ႈဝႃႈ ပုတ်ႉထင်ႇ သရၼင်ႇ ၵိတ်ႉသႃႇမိ မၼ်းၵေႃႈဝႃႈ၊ ထမ်ႇမင်ႇ သရၼင်ႇ ၵိတ်ႉသႃႇမိ မၼ်းၵေႃႈဝႃႈ ထမ်ႇမင်ႇ သရၼင်ႇ ၵိတ်ႉသႃႇမိ၊ သင်ႇၶင်ႇ သရၼင်ႇ ၵိတ်ႉသႃႇမိ မၼ်းၵေႃႈဝႃႈ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၼႆ။ တၼ်းလႆႈဝႃႈ ပွၵ်ႈလဵဝ်ႁေ ဢဝ်မၼ်းတၢႆၵႂႃႇ။ လႆႈဝႃႈလၢႆပွၵ်ႈ။ တၵႃႇၶဝ် တေၶၢမ်ႇသိၼ်ၼၼ်ႉ ဝႃႈသၢမ်ပွၵ်ႈၸႃႉ၊ တုတိယမ်ပိ တတိယမ်ပိ ၸွင်ႇၸႃႉ။ မူးသိူဝ်းၵေႃႉၼၼ်ႉ ဝႃႈပွၵ်ႈလဵဝ်ႁေ သင်ႇၶင်ႇ သရၼင်ႇ ၵိတ်ႉသႃႇမိ ၼႆ ဢဝ်မၼ်းတၢႆၵႂႃႇ။ ဝႃႈတၢႆၼႆၵေႃႈ မၼ်းၵေႃႈႁွတ်ႈထိုင် မိူင်းၽီသတုမႃႇယိတ်ႈဢိူဝ်ႈ။ လွတ်ႈသရၼၵုင်ႇၼႆႉ တၢႆၼႆၵေႃႈ မၼ်းၵႂႃႇငရၢႆးဝႃႈ တၵႃႇၶဝ်။ သရၼၵုင်ႇၼႆႉ ၵုသူဝ်ႇမၼ်းယႂ်ႇ။ ဢၼ်ၵျႃႉၼၼ်ႉသမ်ႉ တေလႆႈမီးသရၼၵုင်ႇလႄႈ ႁပ်ႉပႃးသိၼ်ႁႃႈ ၼႂ်းၵုသူဝ်ႇယႂ်ႇ။ ဢၼ်ၵျႃႉႁပ်ႉပႃးသိၼ်ႁႃႈၼၼ်ႉၼႆႉ သမ်ႉတေလႆႈသူင်ႇမဵတ်ႉတႃႇ တေလႆႈယင်းၵေႃႈ သူင်ႇမဵတ်ႉတႃႇ ၸူဝ်ႈသုတ်ႇ မွၵ်ႇၼိုင်ႈၼူမ်ဝႆႉၵေႃႈ ၽွၼ်းလီမၼ်းယႂ်ႇ ႁွတ်ႈထိုင်လႆႈမိူင်းသၢမ်ပုၼ်ႈဝႃႈ။ ဢၼ်သမ်ႉၵုသူဝ်ႇယႂ်ႇႁေ သူင်ႇမဵတ်ႉတႃႇၼႆႉ ၵိုတ်းထႅင်ႈဢၼ်ၼိုင်ႈဢိူဝ်ႈ။ ၼႆႉတႄႉ ဢမ်ႇပႆႇလၢတ်ႈၵွၼ်ႇဢဝ်ယူႇ ဢမ်ႇလူဝ်ႇလၢတ်ႈဢဝ်ယူႇၼေႃႈ။ ၼႆႉ ၸမ်လႆႈၵိၼ်သွမ်းမႃးလႄႈ တေလႆႈလၢတ်ႈဢဝ်ဝႃႈ တေၶႂ်ႈႁူႉဝႃႈ ဢၼ်ၼၼ်ႉတႄႉ ပဵၼ်ႁၢင်ႈ ဢၼ်ၵျႃႉႁေ သူင်ႇမဵတ်ႉတႃႇၼၼ်ႉၼႆႉ တေလႆႈမီးဝိပသ်သၼႃႇၺၢၼ်ႇဝႃႈၼႆ။ တေလႆႈမီးႁၢင်ႈၵေႃႈ ႁၼ်ရုပ်ႈၼၢမ်ႇၶၼ်ႇထႃႇ ပဵၼ်ပဵၼ်လူႉလူႉၼႆႉ ပေႃးႁၼ်ဢၼ်ၼႆႉၼႆႉ ၵုသူဝ်ႇတင်းသဵင်ႈၼႆႉ ဢၼ်ၼႆႉ သုတ်းယွတ်ႈမၼ်းယဝ်ႉ ၼႆ လူဝ်ႇတွင်းဝႆႉၼေႃႈ။ ယေႃး ၸ ဝၸ သတံ ၸီဝေ ဢပၸ်ႉသံ ဢုတယပ်ႉပယံ ဢေၵံ ၸီဝိတံ သေႇယေႃး ပသ်သတေႃး ဢုတယပ်ႉပယံ။ ဢႃႇယုၵူၼ်းႁဝ်းယၢဝ်း 100 ပီၵေႃႈယဝ်ႉ မၼ်းပႆႇမျၢတ်ႈဝႃႈ ၽြႃးပဵၼ်ၸဝ်ႈဝႃႈ။ ဢေၵံ ၸီဝိတံ သေႇယေႃး ပသ်သတေႃး ဢုတယပ်ႉပယံ။ သင်ဝႃႈႁၼ်ပဵၼ်လူႉဝၼ်းလဵဝ်ၵူၺ်း ဝၼ်းဢၼ်ၼၼ်ႉၼႆႉ ပဵၼ်ဝၼ်းထွတ်ႈဝၼ်းမျၢတ်ႈသေပိူၼ်ႈဝႃႈ။ ၼႆႉပဵၼ်ၵုသူဝ်ႇဢၼ်မျၢတ်ႈသေပိူၼ်ႈၼေႃႈ။ ဢၼ်ၼႆႉ မိူဝ်ႈၼႆႉၼႆႉ ႁဝ်းလၢတ်ႈၵုသူဝ်ႇဢၼ်ၵျႃႉပိူၼ်ႈၼႆႉ ပဵၼ်ဝိပသ်သၼႃႇ တၢင်းလူႇတၢင်းတၢၼ်း ဢၼ်သုတ်းယွတ်ႈၶႅမ်ႉသေပိူၼ်ႈၼႆႉ ပဵၼ်ဢၼ်လူႇတၢၼ်းသင်ႇၶႃႇၼႆႉ ဢၼ်လူႇတၢၼ်းသင်ႇၵၢၼ်းၵထိင်ႇၼႆႉၼႆႉ ႁဝ်းလႆႈလူႇတၢၼ်းၼႆႉၼႆႉၵေႃႈ ႁူမ်ၸူမ်းၸွမ်း တၢင်းလူႇႁဝ်း ပီၼႆႉ ႁဝ်းလႆႈမႃးလူႇတၢၼ်းသင်ႇၵၢၼ်းၵထိင်ႇ ပွၵ်ႈၵမ်း 57 တီႈၵျွင်းမုၼ်တၢင်းမုၼ်သႃႇတၢင်းယၢၼ်းၼႆႉၼႆႉ ဝူၼ်ႉၶိုၼ်းမိူဝ်ႈလႂ်ၵေႃႈ ႁႂ်ႈမၼ်းမႂ်ႇသႂ်ၼႂ်းၸႂ်ႁဝ်း။ ဢၼ်ၼႆႉပဵၼ်ၵုသူဝ်ႇ သိုပ်ႇၵုသူဝ်ႇသွၼ်ႉၵၼ်ၼႃႇ။ ၵုသူဝ်ႇမီးယႂ်ႇမီးၼမ်ၼႆႉ ႁဝ်းဢွၼ်ၵၼ်ယွၼ်းသူးၼိပ်ႉပၢၼ်ႇ ႁႂ်ႈလူႇတၢၼ်းၼႆႉ မျၢတ်ႈထွတ်ႈသေပိူၼ်ႈ ဝႃႈၸွမ်း။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ဝႁံ ႁေႃးတု။ ဢိတံ မေ ပုၺ်ႇၺံ ၵုသူဝ်ႇတၢင်းလီ ဢၼ်ႁဝ်းၶႃႈ လႆႈမႃး လူႇတၢၼ်းသင်ႇၵၢၼ်းၵထိၼ်ႇ ပွၵ်ႈၵမ်း 57 တီႈၵျွင်းဢုမုၼ်ထမ်းမုၼ်သႃႇၼႆႉ ဢႃႇသဝၵ်ႉၶယံ တမ်ႈတီႈ ဢႃႇသဝေႃးတြႃး မူၺ်ႉမူတ်း ယုတ်းၵဵင်ႈၼၼ်ႉ ဢႃႇဝႁံ ႁေႃးတု ႁႂ်ႈလႆႈ ဢွၼ်ပူၼ်ႉဢွၼ်လွတ်ႈ ဢွၼ်ႁွတ်ႈဢွၼ်ထိုင် မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇတီႈၵတ်းယဵၼ် သေၵမ်းတီႈၶႃႈဢေႃႈ။ ဢိသိတံ ပတိတံ တုယံ ခိပ္ပမေဝ သမိဇ္ဈန္တု သဗ္ဗေ ပုရန္တု သင်္ကပ္ပာ ၸန္တော ပန္နရသော ယထာ ဢိသိတံ ၼင်ႇဢၼ် ၵၢင်ၸႂ်ၵႆလူႇၵႆလႄႈၼၼ်ႉၼႆသင်၊ ပတိတႃႇၼင်ႇ ၵၢင်ၸႂ်မုင်ႈမွင်းသူးတွင်းပရၼႃႇၼၼ်ႉၼႆသင်၊ တုင်ႇသျၢမ်ႇ တၼိတၵႃႇ ပေႃႈဢွၵ်ႇမႄႈဢွၵ်ႇ သတ်ႉတၼႃႇ ႁဝ်းတင်းမူတ်းတင်းသဵင်ႈ ၶိပ်ႉပမေဝ ၶၼၼ်ႇၽပ သမိဇ္ဇန္တု ႁႂ်ႈတဵမ်ထူၼ်ႈတူၼ်ႈၸႂ် ၵူႈၽႂ်တၼ်းမၼ်းသေၵမ်းလူၺ်ႈတႃႉ။ သဗ္ဗေ သင်္ကပ္ပာ ၼင်ႇၵႃႈတၢင်းမုင်ႈမွင်းၶႆႈၸႂ်လီပွတ်း သုၵ်ႈသီၸႂ်သေ တိုင်ႇမွင်းမူၼ်ႈသူးယွင်ႈဢဝ် တင်းမူတ်းတင်းသဵင်ႈ ၸိူဝ်းၼႆႉ ၸန္တော ပန္နရသော ယထာ ပရိပုရန္တု ဢိတ်ႉသၸ ၵၢင်ၸႂ်တႂ်ႈမွင်း သမ်ႇလပိူင်လႄႈၵေႃႈ ႁႂ်ႈလႆႈတဵမ်ထူၼ်ႈတဵမ်ႁူၼ်း မိူၼ်ၸိူင်ႉၼင်ႇ လုၵ်ႈလုၵ်ႈမုၼ်တဵမ်ထူၼ်ႈၼၼ်ႉ ၵူႈၵေႃႉၵူႈၵူၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး သေၵမ်းလူၺ်ႈတႃႉၼေႃႈ။